မိူၼ်ၸိူင်ႉတီႈၼၢင်းၸႃႇတၵ ၼေႃႇၶမ်းၽြႃးပဵၼ်ၸဝ်ႈ ပဵၼ်လုၵ်ႈၶုၼ်ႁေႃၶမ်းမိူင်းၼိုင်ႈၼႆႉ ၼၢင်းႁေႃၶမ်း သမ်ႉမီးပဵၼ် 100 ၼၢင်း ၵိူတ်ႇမႃးသမ်ႉမီးလုၵ်ႈၸၢႆးပဵၼ် 100 ၵေႃႉ။ ၼေႃႇၶမ်းၽြႃးပဵၼ်ၸဝ်ႈၼႆႉ သမ်ႉၸိုဝ်ႈလုၵ်ႈၼၢင်းႁေႃၶမ်းလူင် သမ်ႉပဵၼ်လုၵ်ႈၼၢင်းႁေႃၶမ်း ဢၼ်လဵၵ်ႉၼွႆႉသေပိူၼ်ႈၼၼ်ႉဝႃႈ။ မၼ်းၵေႃႈ ဢႃႇယုလႆႈမႃး 16 မၼ်းၵေႃႈ ၵဝ်ၼႆႉ ပီႈဢၢႆႈၵဝ်ၵေႃႈ မီးပဵၼ် 100 မီးပဵၼ် 99 ၵေႃႉ ၵဝ်ၼႆႉ ဢမ်ႇၸၢင်ႈလႆႈၵိၼ်မိူင်းယဝ်ႉ ၼႆဝႃႈ။ မၼ်းၵေႃႈ ၵႂႃႇထၢမ်တေႃႇပိတ်ႉသၵပုတ်ႉထႃႉ ဝႃႈ ၶႃႈတပႄးႁဝ်း ၸွင်ႇတေလႆႈၵိၼ်ဝၢၼ်ႈမိူင်းၼႆယူႇႁႃႉ။ တေႃႇပိတ်ႉသၵပုတ်ႉထႃႉၶဝ် တူၺ်းဝႃႈ ဢေႃႈ မႂ်းဢမ်ႇၵိၼ်လႆႈ ၼႆဝႃႈ။ မၼ်းၵေႃႈ ပဵၼ်ၵေႃႉၼွင်ႉဝႆႉလႄႈ မၼ်းၵေႃႈလႆႈလႃႇၼႆ။ ၼၢမ်ႇၶႃႈၼႆႉ တႃႇတေပဵၼ်ၶုၼ် မီးယူႇႁႃႉၼႆ။ မီးယူႇၼႆ။ ၵူၺ်းၵႃႈ မၼ်းလူဝ်ႇၶတ်းၸႂ် လူဝ်ႇထိင်းတႃႁူၶူၼင်သူပ်းတူဝ် ပေႃးမႃးထိင်းလႆႈၸိူင်ႉၼႆ မၼ်းတေပဵၼ်ၶုၼ်ယူႇၼႆ။ ဢေႃႈ တေလႆႈႁဵတ်းႁိုဝ်ထိင်းၶႃႈၼႆ။ မႃးၵႂႃႇၶၢဝ်းတၢင်းၼႆႉ လတ်းၵႂႃႇတၢင်းၼႆႉ ပေႃးၵႂႃႇႁဵတ်း 7 ဝၼ်း မႃးလႆႈၵႂႃႇၽႅဝ်တီႈမိူင်းတၵ်ႉၵသူဝ်ႇ။ ပေႃးမႃးယိူၼ်ႉၼႂ်းတႃႁူၶူၼင်သူပ်းတူဝ်မႂ်းၼႆလႄႈ မႂ်းတေပဵၼ်ၶုၼ်တီႈမိူင်းၼၼ်ႉ။ တီႈမိူင်းၼႆႉလႄႈ မႂ်းဢမ်ႇပဵၼ်လႆႈၼႆ။ ဢေႃႈ လီၶႃႈယဝ်ႉ။ ပေႃးၼႆၵေႃႈၼႆ ယွၼ်းၵႃႇထႃႇ ၵတ်ႉတီႈၸဝ်ႈပိတ်ႉသၵပုတ်ႉထႃႉၶဝ် ယွၼ်းဢဝ်မႆဝၢၼ်းပလိၵ်ႈမတ်ႉၶေႃးမၼ်းၼႆၵႂႃႇ။ တႆးၵေႃႉမၼ်းႁႃႈၵေႃႉၵေႃႈ သင်ဝႃႈႁဝ်းၵေႃႈယွၼ်းၸွမ်းၼႆ ၵႂႃႇၸွမ်းၵၼ် ၵႂႃႇၽႅဝ်တီႈတၢင်းထိူၼ်ႇဢၼ်ၼိုင်ႈ တေၵႂႃႇၶၢမ်ႈႁၢတ်ႇသၢႆးလူင်းၵႂႃႇ။ ၼေႃႇၶမ်းၽြႃးပဵၼ်ၸဝ်ႈဝႃႈ ၸိူဝ်းသူမႃးၸွမ်းၵဝ်ၼႆႉၵေႃႈလီယဝ်ႉ ႁဝ်းၵေႃႈပဵၼ်ၵေႃႉၵၼ်။ ၵူၺ်းၵႃႈ ႁဝ်းတေၵႂႃႇတၢင်းသဵၼ်ႈၼႆႉ မၼ်းၸိုဝ်ႈတီႈၵူၼ်းယူႇဢႃႈ။ ႁဝ်းတေလႆႈလတ်းၵႂႃႇ 5 ဝၼ်း မၼ်းၸင်ႇလႆႈၽႅဝ်မိူင်းတၵ်ႉၵသူဝ်ႇ ဝႃႈၼၼ်ဢေႃႈ။ ၸွမ်းတႃႈၸွမ်းတၢင်းၸိူဝ်းၼႆႉ မၼ်းမီးၼၢင်းၽီလူးၶဝ် မႄႈၽီလူးၶဝ်ယူႇဝႆႉ ႁဝ်းလူဝ်ႇသတိဢေႃႈၼႃႇ။ သင်ႇတႆးၵေႃႉမၼ်း ၶိုၵ်ႉၵႂႃႇၽႅဝ်ၶမ်ႈၼိုင်ႈဢေႃႈ တီႈၶဝ်ၵႂႃႇႁဵတ်းပၢင်လိုဝ်ႈၶဝ်ၼၼ်ႉၼႃႇ။ ၼၢင်းၽၢႆး ၼၢင်းၽီလူးၶဝ် မႃးၽၢၼ်ႁဵတ်းပၼ် တီႈယူႇတီႈၼွၼ်း ၸဵမ်ထိူၼ်ႇၸဵမ်လွႆ ၸဵမ်မွၵ်ႇ ဢၼ်ၸိူဝ်းၼႆႉ ႁၢင်ႈလီႁၢင်ႈငၢမ်း။ တူဝ်ၼၢင်းၽၢႆးၶဝ် မႃးၽၢၼ်ႁဵတ်းတူဝ်ႁၢင်ႈလီလီ ႁၢင်ႈငၢမ်း တူၺ်းၶဝ်ၵႃႈၶဝ်ဝႅၼ် တူၺ်းပေႃးဢမ်ႇဢိမ်ႇလႆႈ။ ၼေႃႇၶမ်းၽြႃးပဵၼ်ၸဝ်ႈလႆႈသတိ မၼ်းၸဝ်ႈၼွၼ်း တင်းၶိုၼ်းယိပ်းတင်းလပ်းမၼ်းၼႆႉ ဝၼ်းပလိၵ်ႈမၼ်းၼႆႉ ပႂ်ႉဝႆႉ။ တႆးၵေႃႉမၼ်းၸိူဝ်းၼၼ်ႉ ၵမ်ႈၽွင်ႈၵေႃႈ ၵႂႃႇတူၺ်း မီးဢၢႆႈၵေႃႉၼႆႉ ၵႂႃႇတူၺ်း ဢလူဝ်း ႁၢင်ႈလီပေႃးပဵၼ်ၸိူင်ႉၼႆ တီႈမိူင်းႁဝ်းၼၼ်ႉ တေဢမ်ႇမီး ဝႃႈၼႆ။ ဢလူဝ်း သင်လႆႈတူၺ်းမိူဝ်ႈၼႆႉတႄႉ ဢလူဝ်း မၼ်းၶႅမ်ႉၼႆၼေႃႈ။ ၼေႃႇၶမ်းၽြႃးပဵၼ်ၸဝ်ႈဝႃႈ မၼ်းဢမ်ႇၸႂ်ႈၼၢင်းၵူၼ်း မၼ်းပဵၼ်ၼၢင်းၽီလူးၼႆ မႂ်းယႃႇပေၵႂႃႇယုမ်ႇၼႆၵေႃႈ မၼ်းဢမ်ႇလႆႈ။ ၸႂ်မၼ်းၼၼ်ႉတႄႉ ၵႂႃႇၸပ်းတိတ်းဢၼ်ၼၼ်ႉၼႆ ဢလူဝ်း ပေႃးလႆႈတူၺ်းဢၼ်ၼႆႉတႄႉ တၢႆၵေႃႈၵျေႃႇယဝ်ႉ ဝႃႈၸိူင်ႉၼႆဝႃႈၼႆ ၼေႃႈ။ ၵူၼ်းႁဝ်းၵေႃႈဝႃႈၵေႃႈလူး ၸွင်ႇဝႃႈဢမ်ႇဝႃႈ။ ဢၼ်ၼၼ်ႉၵေႃႈ ၵေႃႈလႆႈႁၼ်ၼႃႈမၼ်းလႆႈတၢႆၵေႃႈပျေႃႇယဝ်ႉၼႆၵေႃႈ ဝႃႈၵေႃႈလႄႈ။ ၼၼ်ႉလႄႈ မၼ်းပဵၼ်ၼႂ်းၸႃႇတၵ ၼႂ်းၸႃႇလႄႈ ပိူၼ်ႈၶႆႈၼႄတီႈယမ်မၼ်း ဢၼ်ႁဝ်းၵေႃႈလူဝ်ႇၵမ်ဢဝ်တီႈတႄႉမၼ်း။ ႁဝ်းၼၼ်ႉၵေႃႈမိူၼ်ၼၼ်ၼေႃႈ။ ႁဝ်းၵေႃႈၵႂႃႇႁၼ်ဢၼ်ႁၢင်ႈလီ ဢလူဝ်း ပေႃးလႆႈႁၼ်ယူႇသေႇသေႇ လႆႈတၢႆၵေႃႈၵျေႃႇယဝ်ႉၼႆ ၼၼ်ႉႁၼ်ယူႇသေႇသေႇ ႁဝ်းၵေႃႈႁဵတ်းၼႆ ထဝ်ႈၵႂႃႇဝႆႉၵေႃႈလႄႈ ထဝ်ႈထဝ်ႈဢိတ်းၵေႃႈ ၵမ်းလိုၼ်းမႃးၵေႃႈ ၶဝ်ႈၵႂႃႇၸူးပႃႇႁဵဝ်ႈဝႆႉၵေႃႈလူး။ ၸွင်ႇပဵၼ်ၼၼ်ၼႃႇ ဢမ်ႇပဵၼ်ၼၼ်ၼႃႇ။ ၼၼ်ႉၵေႃႈ ဢၢႆႈၵေႃႉၼႆႉၵေႃႈ မၼ်းၵေႃႈဢမ်ႇယၢၼ်လႆႈ၊ ၼၢင်းၽၢႆးၶဝ်ၵေႃႈ ဢမ်ႇယၢၼ်လႆႈၼႆ။ ၼေႃႇၶမ်းၽြႃးပဵၼ်ၸဝ်ႈၵေႃႈ သိုပ်ႇဢွၵ်ႇၶၢဝ်းတၢင်းၵႂႃႇထႅင်ႈၼႆၵေႃႈ မၼ်းလႆႈႁဵတ်းၵဵင်ႈပႅတ်ႉၶူဝ်းမၼ်း လိုမ်းမိူဝ်ႈသင်ၼႆ ႁဵတ်းၵဵင်ႈယူႇဝႆႉၽၢႆႇလင်ၼႆ။ မၼ်းဝႃႈ ပေႃးလႆႈႁၼ်ၼၢင်းၽၢႆး ၼၢင်းၶဝ်ၸိူဝ်းၼႆႉ ႁၢင်ႈလီ ပေႃးတၼ်းၼႆႉမေႃး ပေႃးလႆႈတူၺ်းၸိူဝ်းၼႆႉၵေႃႈ ၵျေႃႇၼႆၼေႃႈ ႁေး ဢမ်ႇၽၢတ်ႇလႆႈဢဝ်ၼႆၵေႃႈ ယူႇၵႂႃႇၵေႃႈ ၼၢင်းၽၢႆးၶဝ်ၵေႃႈ ဢဝ်ၵိၼ်မၼ်းပႅတ်ႈၼႆ ၵိုတ်းတူႇလၢႆလၢႆၵူၺ်းဝႃႈၼႆ။ တၢႆၼႆ ၼႆႉတၢႆၵွပ်ႈသင်ၼႆ တၢႆၵွပ်ႈႁၢင်ႈၽၢင်ဝႃႈၼႆ။ တၢႆၵွပ်ႈသင် တၢႆၵွပ်ႈႁၢင်ႈၽၢင်။ ၵမ်ႈၽွင်ႈၵေႃႈ မိူၼ်ၼၼ်ၵေႃႈ ၵူၼ်းႁဝ်းၵေႃႈ တၢႆၵွပ်ႈႁၢင်ႈၽၢင်။ ဢလူဝ်း ၵွပ်ႈပိူၼ်ႈဢမ်ႇလႆႈမၼ်းၼၼ်ႉၼႃႇၼႆ ၽႅၼ်ၶေႃးတၢႆပႅတ်ႈလႄႈ ၵိၼ်ငူၼ်ႉတၢႆပႅတ်ႈလႄႈၵေႃႈမီး ၵေႃႈၼၼ်ႉ တၢႆၵွပ်ႈႁၢင်ႈၽၢင်ၵေႃႈ လူး ၸွင်ႇၸႂ်ႈဢမ်ႇၸႂ်ႈ။ ၵမ်ႈၽွင်ႈ သိုဝ်ႉသလွင်းမႃး ၶႂ်ႈတူၺ်းဢၼ်ၶႅမ်ႉမၼ်း တူၺ်းတီႇဝီႇမၢၼ်ႈၼႆႉၵေႃႈ မီးသွင်လႅင်း မၼ်းဢမ်ႇႁၢၼ်ႉၸႂ်ၼေႃႈ။ ဢလူဝ်း သိုဝ်ႉသလွင်းမႃး မေႃႈၶၢင်လူင်ယႂ်ႇယႂ်ႇ သိုဝ်ႉမႃး မႃးတူၺ်းၼႆ လႆႈၵူႈမိူင်း မိူင်းၶႅမ်ႉၵႃႈႁိုဝ်ၼႆ ၶႂ်ႈလႆႈၶႂ်ႈႁၼ်ၼၼ်ႉၼႃႇ ၶႂ်ႈႁၼ်ႁၢင်ႈၼၼ်ႉၼႃႇ ၶႂ်ႈႁၼ်သင်ၼေႃႈ။ သင်ၶိုၵ်ႉၶိုၼ်းၼႆႉၵေႃႈ မႄးၵႃႈလိၼ်သေငူဝ်ႇ ၵေႃႉဢမ်ႇႁူႉသမ်ႉ ၵႂႃႇၽုၺ်ႇၾႆးၽြႃးၼႆၵေႃႈ ၶျွတ်ႉပႅတ်ႈၼႆၵေႃႈ ၸွင်ႇမႅၼ်ႈထႅဝ်ပႅတ်ႈယဝ်ႉလႃႇ။ ၼႆႉၵေႃႈ တၢႆၵွပ်ႈႁၢင်ႈၼႆ တၢႆၵွပ်ႈႁၢင်ႈၽၢင်ၼေႃႈ။ တႄႇဝႃႈ ႁၢင်ႈၽၢင်ၼႆႉ ႁဝ်းတူၺ်းတၢၼ်ႇလႂ်ၵေႃႈ မၼ်းဢိမ်ႇလႆႈ သႂ်ႇမႃးပဵၼ်လႅင်း မၼ်းပဵၼ် 300 ပၢႆၼႆၵေႃႈ တူၺ်းမၼ်းဢိမ်ႇလႆႈသေပွၵ်ႈ ၸွင်ႇတေဢိမ်ႇလႆႈ။ တူၺ်း ဢမ်ႇၽၢတ်ႇလႆႈ ပွၵ်ႈၵေႃႈ တေႃႇၵေႃႉတၢႆ မိူၼ်ၸိူင်ႉၼၢင်းၽၢႆးၶဝ်မႃးၺွပ်းၼၼ်ႉယဝ်ႉဝႃႈ။ ၵမ်းၼႆႉ သိုပ်ႇၵႂႃႇထႅင်ႈလႄႈ ၼေႃႇၶမ်းပလႃးၵေႃႈ ၽႅဝ်ထႅင်ႈတီႈ ၼၢင်းၽႆးၶဝ်မႃးႁဵတ်းဝႆႉ ႁၢင်ႈႁၢင်ႈႁေႃႈ ၸိူင်ႉၼႆ ဢဝ်ၼမ်ႉသၢတ်ႇၸၼ်ႉၵူႈ ၸိူင်ႉၼႆ ႁဵတ်းၽုၵ်ႇမွၵ်ႇၼႆၵေႃႈ ဢၢႆႁွမ် သမ်ႉပေႃးႁွမ်တူဝ်ၵႂႃႇ တင်းႁူၺ်ႈတင်းလွႆ။ ၼေႃႇၶမ်းပလႃးပဵၼ်ၸဝ်ႈ လႆႈသတိၼႆႉ ပဵၼ်ၼၢင်းၽႆးၶဝ်မႃးၽၢမ်းၵူၺ်း။ တႄႉၵေႃႈ ၼေႃႇၶမ်းပလႃးပဵၼ်ၸဝ်ႈ ထႅင်ႈၵေႃႉၼႆႉ ဢလူဝ်း မၼ်းသမ်ႉမိုတ်ႈဢၢႆႁွမ်ၼႃႇ ၼေႃႈ။ ၵမ်ႈၽွင်ႈ ၵူၼ်းႁဝ်းမၢင်ၵေႃႉၼႆႉ မၼ်းသူင်ဢၢႆႁွမ် ဢၢႆႁွမ်ဢၢႆႁူၺ်းၼႆႉ မၼ်းၵျိူၵ်ႈၼႃႇလူး။ မၼ်းၵေႃႈမိူၼ်ၼႆ ဢူဝ်ႈ ၽႂ်လႆႈဢၢႆႁွမ်ဢၢႆႁူၺ်းၸိူင်ႉၼႆ လူဝ်ႇမိူင်းႁဝ်းဢမ်ႇတွၼ်ႉမီး ပေႃးလႆႈၼူမ်ၸိူင်ႉၼႆ သေႇသေႇတႄႉ တၢႆၵေႃႈၵျေႃႇယဝ်ႉ ထၢင်ႇဝႆႉဝႃႈၼႆ ၵမ်းၼႆႉၼႃႇ။ မၼ်းၵေႃႈဢမ်ႇၽၢတ်ႇလႆႈၼႆ။ ထိုင်တီႈၼေႃႇၶမ်းၽြႃးပဵၼ်ၸဝ်ႈၶဝ် သိုပ်ႇၶၢဝ်းတၢင်းၼႆႉ မၼ်းဢမ်ႇၵႂႃႇလႆႈ။ မၼ်းၵေႃႈၶၢမ်ႇယူႇဝႆႉၵေႃႈ ပေႃးၼႆ ၼၢင်းၽႆးၶဝ်ဢဝ်ၵိၼ်ပဵၼ် ၼႆႉတၢႆၵွပ်ႈသင်ၼႆ တၢႆၵွပ်ႈဢၢႆသဵဝ်ႈႁွမ် ဝႃႈၼႆၼေႃႈ။ ၼႆႁဝ်းၵေႃႈ ယႃႇပေၵႂႃႇၸႂ်ၸပ်းလွင်ႈၼၼ်ႉၼႃႇ၊ ဢၢႆသဵဝ်ႈၼၼ်ႉၼႃႇ ယႃႇပေၸႂ်ၸပ်းၼႃႇမႄႈ။ မၢင်ၸိူဝ်းၵေႃႈ ၵႂႃႇတၢႆၵွပ်ႈသင်ၼႆ ၵႂႃႇတၢႆၵွပ်ႈသဵင် ၵႂႃႇထႅင်ႈတီႈၵႂႃႇၺႃးသဵင် ၼၢင်းၽႆးၶဝ်မႃးႁွင်ႉ ႁဵတ်းမေႃသေႃးၵႂၢမ်း တွႆႇပုင်ႇတွင်ႇမွင်းထႅင်ႈၼႆ ၵႂႃႇတူၺ်းထွမ်ႇတူၺ်းၼၼ်ႉ သဵင်ဢူၼ်ႈသဵင်ဢွၼ်ႇၼႆ မၼ်းၵေႃႈဢမ်ႇၽၢတ်ႇလႆႈ။ ထိုင်တီႈၼေႃႇၶမ်းၽြႃးပဵၼ်ၸဝ်ႈၵေႃႈ သိုပ်ႇၶၢဝ်းတၢင်းၼႆ မၼ်းၵေႃႈၵိုတ်းယူႇဝႆႉၵေႃႈ ပိူၼ်ႈၼႆႉ ပေႃးလႆႈထွမ်ႇၸိူင်ႉၼႆၵေႃႈ ႁၼ်ၸႂ်ႁေ တၢႆၵေႃႈၵျေႃႇႁေၼႆၵေႃႈ ၼၢင်းၽႆးၶဝ်မႃးဢဝ်ၵိၼ်တႄႉတႄႉ။ ၵႂႃႇထႅင်ႈတီႈၼိုင်ႈ ၼၢင်းၽႆးၶဝ်မႃးႁဵတ်းပၼ်ဝႆႉ ၶဝ်ႈလီၽၵ်းဝၢၼ် ၶႅမ်ႉၶႅမ်ႉလႅပ်ႈလႅပ်ႈၼႆ။ ၼႂ်းတႆးၵေႃႉၼေႃႇၶမ်းၽြႃးပဵၼ်ၸဝ်ႈ ဢၢႆႈၵေႃႉမၼ်းသမ်ႉၶႂ်ႈၽုၵ်ႇဢိတ်းဢိတ်းၼေႃႈ။ ပေႃးလႆႈၵိၼ်ၼႆလႄႈ ၵိၼ်ဢဝ် သမ်ႉပေႃးဢမ်ႇၶျႃႉလႆႈၼၼ်ႉၼႃႇၼေႃႈ။ ၵမ်ႈၽွင်ႈတၢႆၵွပ်ႈသင်ၼႆ ၵမ်ႈၽွင်ႈတၢႆၵွပ်ႈတၢင်းၵိၼ်ၼႃႇ။ တၢႆၵွပ်ႈသင်ၵေႃႈ တၢႆၵွပ်ႈတၢင်းၵိၼ်ၼၼ်ႉၼႃႇ။ ႁဵတ်းႁိုဝ်တၢႆ ၶၢဝ်းပိူၼ်ႈၵမ်သိၼ်ၼွၼ်းၵျွင်းၼႆႉၵေႃႈ ဢမ်ႇႁူႉၽၢႆႇမၼ်းၼေႃႈ။ ယိပ်းတၢင်းပျွင်းၼႆႉ ၵႂႃႇႁႃၸွမ်းထိူၼ်ႇၼၼ်ႉၼႃႇ ၼေႃႈ၊ ၵႂႃႇႁႃလမ်းၸွမ်းထိူၼ်ႇ။ သမ်ႉၽၢမ်းတႃၵၼ်ၼႆႉ ႁဝ်းၼႆႉၵၼ်ၶိုၼ်းယီႈၺႃးၵၼ်တၢႆလူး ၸွင်ႇၸႂ်ႈဢမ်ႇၸႂ်ႈ။ ၼၼ်ႉတၢႆၵွပ်ႈသင်ၼႆ တၢႆၵွပ်ႈသူပ်းႁဝ်းလႃႈ၊ တၢႆၵွပ်ႈသင်။ မၢင်ၸိူဝ်းၵေႃႈပွႆႇပႃ ၵေႃႈပွႆႇမၢၵ်ႇထတ်း ဝိုတ်ႉလူင်းၶဝ်ႈၵႂႃႇၼႂ်းၼမ်ႉပလူင်းၼႆႉ သမ်ႉဝႃႈမၢၵ်ႇပႆႇတႅၵ်ႇ သမ်ႉၼႅတ်ႈလူင်းလမ် မၢၵ်ႇၵေႃႈတႅၵ်ႇ ႁႂ်ႈၵေႃႈၸွင်ႇၼႅၼ်ႈၸွၼ်ႈဢဝ်ဝႆႉလႃႈ။ ၼႆႉတၢႆၵွပ်ႈသင်ၼႆ တၢႆၵွပ်ႈတၢင်းၵိၼ် ၵေႃႈပေႃးၶႂ်ႈၵိၼ်ဝၢၼ်ၼၼ်ႉၼႃႇ။ မၢင်ၸိူဝ်းၵေႃႈၶျွတ်ႉပႃ ၵေႃႈၶျွတ်ႉပႃ မေးၼၼ်ႉၵေႃႈ ၼူဝ်းပၼ်ၸပ်း ၽူဝ်ၼၼ်ႉၵေႃႈ ဢဝ်သၢႆလႅၼ်ႈၼႆႉၵေႃႈ ၶျွတ်ႉၶျွတ်ႉ။ မေးဢမ်ႇႁူႉၵေႃႈ ၶိုၼ်ႈသၢႆၾႆးႁႅင်း ၽူဝ်ၼၼ်ႉသၼ်ႇသၼ်ႇၼႆႉ မေးဢမ်ႇႁႅင်း ၶိုၼ်ႈၾႆးႁႅင်းလႆႈၵေႃႈ ၸွင်ႇၵွႆပႅတ်ႈယဝ်ႉႁိုဝ်။ ၼႆႉၵွႆၵွပ်ႈသင်ၼႆ ၵွႆၵွပ်ႈတၢင်းၵိၼ်ဝႃႈၼႆ ၵွႆၵွပ်ႈသင် ၵွႆၵွပ်ႈတၢင်းၵိၼ်ၼေႃႈ။ ႁဝ်းယူႇၼႂ်းလေႃးၵႁဝ်းၵေႃႈ မိူၼ်ၼႆဢေႃႈ။ တၢႆၵွပ်ႈတၢႆ ႁူဝေးၶူႈၼင်ႁေ သူပ်းႁဝ်းဢေႃႈ။ ထႅင်ႈၵႂႃႇထႅင်ႈတီႈၼိုင်ႈၼႆ ၼၢင်းၽႆးၶဝ်ၵေႃႈ ၽၢၼ်ႁဵတ်းပၼ်တီႈယူႇၵူႈၼွၼ်း ၶႅမ်ႉၶႅမ်ႉ တူဝ်ၼၢင်းၽႆးၶဝ်ၵေႃႈ ၽၢၼ်ႁဵတ်းဢူၼ်ႈဢူၼ်ႈဢွၼ်ႇဢွၼ်ႇၼႆ မႃးမူၼ်းၸွမ်းၶဝ်။ ၼေႃႇၶမ်းၽြႃးပဵၼ်ၸဝ်ႈတႄႉ ဢမ်ႇပၼ်ၸမ်ႁေဢိတ်း။ ၼၢင်းၽႆးၶဝ်ၵေႃႈ ဢမ်ႇႁတ်းၸမ်မၼ်းၸဝ်ႈ မႃးၶျေႃးဢဝ်ဢၢႆႈထႅင်ႈၵေႃႉၼၼ်ႉ။ မၼ်းၼၼ်ႉၵေႃႈ ဢလူဝ်း ပေႃးလႆႈၽိတ်းတိူဝ်ႉၼိူဝ်ႉၼၢင်းၽႆးဢွၼ်ႇၸိူဝ်းၼႆႉ ၼၢင်းဢွၼ်ႇၸိူဝ်းၼႆႉ ႁၢင်ႈလီ ပေႃးပဵၼ်တၢၼ်ႇၼႆႉလႆႈ ဢႃႈ လႆႈၵေႃႈလႆႈ ဢမ်ႇၽၢတ်ႇလႆႈ ဢဝ်ၼႆ ၶၢမ်ႇယူႇပႅတ်ႈလႄႈ ၼၢင်းၽႆးၶဝ် ၺွပ်းၵိၼ်ပႅတ်ႈ။ ၼေႃႇၶမ်းၽြႃးပဵၼ်ၸဝ်ႈ သိုပ်ႇပူၼ်ႉၵႂႃႇတီႈမိူင်းတၵ်ႉၵသူဝ်ႇၼၼ်ႉ မႄႈၼၢင်းၽႆးလူင်ၼၼ်ႉ ၸွမ်းလင်ၵႂႃႇ ႁၼ်ႁဵတ်းၼၢင်းႁၢင်ႈလီလီ ၸွမ်းၵႂႃႇ ၸွမ်းၵႂႃႇ ၶဝ်ႈၵႂႃႇၼႂ်းဝဵင်းၵူၼ်းၼၼ်ႉ တွၼ်ႈႁၼ် ဢလူဝ်း ၵူၼ်းၸၢႆးမၢဝ်ႇၵေႃႉၼႆႉၵေႃႈႁၢင်ႈလီ ၼၢင်းယိင်းဢွၼ်ႇၵေႃႉၼႆႉၵေႃႈႁၢင်ႈလီ ၸိုင်ၶႃပေႉလႅပ်ႈၵၼ်။ ပိူၼ်ႈဢၢပ်ႈထၢမ် ၸၢႆးဢွၼ်ႇ ဢီႈဢၼ်မႃးၸွမ်းၽၢႆႇလင်မႃးၼႆႉ ပဵၼ်သင်မႂ်း ပဵၼ်မေးမႂ်းႁႃႉ မၼ်းဝႃႈဢမ်ႇၸႂ်ႈ။ ပဵၼ်သင်လႃႇ ၼွင်ႉယိင်းမႂ်းႁႃႉ ဢမ်ႇၸႂ်ႈ။ ပဵၼ်သင်လႃႇ ၼၼ်ႉပဵၼ်ၼၢင်းၽီလူးဢိူဝ်ႈ ပဵၼ်ၼၢင်းၽၢႆးဢိူဝ်ႈၼႆ။ ၵႂႃႇထၢမ်ဢီႈဢွၼ်ႇၼၼ်ႉ ၸႂ်ႈႁႃႉၼၢင်း မႂ်းပဵၼ်ၼၢင်းၽၢႆးၼႆႁႃႉ။ ႁေး ၵူၼ်းၸၢႆးၼႆႉ ပေႃးၶဝ်ၸလမ်တေႃႇပိူၼ်ႈ ၶဝ်ဝႃႈပိူၼ်ႈပဵၼ်ၽီလူးၽီၽၢႆးၼေႃႈ ၼေႃႈ ဝႃႈၼႆၼႃႇ။ ၶဝ်ဝႃႈပိူၼ်ႈႁၢင်ႈလီ ပိူၼ်ႈႁၢင်ႈလီတၢၼ်ႇၼႆႉၵေႃႈ ၶဝ်ဝႃႈပိူၼ်ႈပဵၼ်ၽီလူးၽီၽၢႆးဢႃႉ ၼႆ။ ၶဝ်ၵူၼ်းမိူင်းၵေႃႈ သမ်ႉပႆႇႁူႉၽၢႆႇမၼ်း။ ၸႂ်ႈ မၼ်းပဵၼ်ၼၢင်းၽၢႆးတႄႉ ၵိၼ်တႆးၵေႃႉၵေႃႈ ယဝ်ႉႁႃႈၵေႃႉ။ ၵူၼ်းၼႆႉၵေႃႈ ဢူဝ်း ဢွၼ်ၵၼ်ၸွမ်းတူၺ်း ၵႂႃႇၽႅဝ်တီႈသလွၵ်ႈသႃလႃး ဢၼ်တၢမ်းၶမ်ႈၼႆႉ တေၵႂႃႇၼွၼ်းဢဝ်ၼႆ။ ၼေႃႇၶမ်းၽြႃးပဵၼ်ၸဝ်ႈ ဢဝ်မႆဝၼ်းပလိင်မႃးဝဵၼ်းဝႆႉသလွၵ်ႈ မႂ်းယႃႇပေၶိုၼ်ႈမႃးၼႂ်းၼႆႉ ယိပ်းတၢင်းလပ်းမၼ်းၼႆႉ ၼွၼ်းပႂ်ႉဝႆႉၵႂႃႇပုၼ်ႉ။ ဢမ်ႇၼၼ် ၵူၼ်းၼႆႉၵေႃႈ မႃးတူၺ်းၼၢင်းၽၢႆးဢၼ်ၼႆႉ ဢလူဝ်း လီဢီးလူပိူၼ်ႈၼႆႉ ၼႆၼႃႇ။ ၼၢင်းယိင်းဢွၼ်ႇႁၢင်ႈလီတၢၼ်ႇၼႆႉ ဢၢႆႈၵူၼ်းၸၢႆးၼႆႉ ပဵၼ်မိူၵ်ႈဢႃႈ ဝူၼ်ႉမေႃႁွင်ႉမေႃဢီးလူၼႆႉ ၼႆႉ ႁဝ်းၶႂ်ႈသွၼ်ဢီးလူဢဝ် ၼႆၼႃႇ။ တႄႉမႄႈၶုၼ်ႁေႃၶမ်း မိူင်းတၵ်ႉၵသူဝ်ႇၼၼ်ႉ သမ်ႉၶီႇၸၢင်ႉၼႆႉမႃး မႃးႁၼ်ႁဵတ်းသင် ၵူၼ်းပေႉဢုမ်ႇၵၼ်ၼႆဢေႈ ၼႆ။ ၸမ်ႉၼႆ ႁၼ်ၼၢင်းၽၢႆးၵေႃႉၼႆႉ ႁၢင်ႈလီၼႃႇ ႁဝ်းလူး ၼၢင်းဢွၼ်ႇၵေႃႉၼႆႉ ပႄႉႁၢင်ႈလီ ပဵၼ်ၽႂ်ၼၼ်ႉၼႆႉ ၸွင်ႇမီးၸဝ်ႈႁႃႉ ဢမ်ႇမီးၸဝ်ႈႁႃႉၼႆ ထၢမ်ၵၼ်ၼႆၵေႃႈ မႄႈၶုၼ်ႁေႃၶမ်း မိူဝ်ႈၵွၼ်ႇၼႆႉၼေႃႈ ထၢမ် ၸၢႆးဢွၼ်ႇၼႆႉ ပဵၼ်သင်မႃး ၼွင်ႉယိင်းမႂ်း မေးမႂ်း ဢမ်ႇၸႂ်ႈသင်ၶႃႈၼႆ မၼ်းပဵၼ်ၼၢင်းၽၢႆးဢေႃႈၼႆ ၵႂႃႇထၢမ်ၼၢင်းၽၢႆး မႂ်းပဵၼ်ၼၢင်းၽၢႆးၵႂႃႇတႄႉ ဢမ်ႇၸႂ်ႈၶႃႈၼႆ မၼ်းပဵၼ်ၽူဝ်ၶႃႈဢေႃႈၼႆ မၼ်းၸလမ်တေႃႇၶႃႈၼၢင်းၼႆ မၼ်းဝႃႈ ၶႃႈပဵၼ်ၼၢင်းၽၢႆးၼႆဢေႃႈၼႆ ဢၢႆႈၼႆႉ ပဵၼ်မေးမႂ်းႁႃႉ ဢမ်ႇၸႂ်ႈၼႆ ပေႃးဢမ်ႇၸႂ်ႈၵေႃႈ ပဵၼ်မေးၵဝ်ၼၼ်ႉၼႃႇၼႆ ၶုၼ်ႁေႃၶမ်းမႃးၵဵပ်းဢဝ်ပႆၼႆၵေႃႈမႆႈ ဢဝ်ပႆ ဢဝ်မိူဝ်းတီႈႁေႃၵေႃႈမႆႈ ဢလူဝ်း လႆႈၼၢင်းႁၢင်ႈလီဢွၼ်ႇ ၶိုၼ်းၼႆႉ လႆႈမီးသူၼေႃႈၼႆၵေႃႈမႆႈ ၶုၼ်ႁေႃၶမ်းၵေႃႈၵႂႃႇ ၵႂႃႇမိူဝ်းၶျေႃး ၼၢင်းၽၢႆးမႃးၶျေႃး မၼ်းဝႃႈ ႁဝ်း တိုၵ်ႉၶႃႈမႃးမႂ်ႇ ႁဝ်းဢမ်ႇႁူႉလွင်ႈၼႂ်းႁၢင်ႈၼႂ်းႁေႃ ၵူဝ်လႆႈၼႃႈလဵၵ်ႉ ႁဝ်းဢမ်ႇၶႂ်ႈယူႇၼႆ မိၼ်မႄႈႁဝ်း ပီႈမီးဢမ်ႇပၼ်ၼႃႈလဵၵ်ႉႁေဢိတ်းၼႆ ဢမ်ႇလႆႈၼႆ ႁဝ်းမီးဢႃႇၼႃႇသင်ၼႆ ဢမ်ႇလႆႈၼႆ ၶႂ်ႈလႆႈဢႃႇၼႃႇၸိူင်ႉႁိုဝ်လႃႇၼႆ ႁဝ်းယွၼ်းဢႃႇၼႃႇဢုပ်ႉမိူင်း ဢမ်ႇလႆႈ ဢုပ်ႉမိူင်းၼႆ ဢမ်ႇလႆႈဢုပ်ႉမိူင်းၵေႃႈ ယွၼ်းဢုပ်ႉၼႂ်းဝဵင်း တင်းဝဵင်းၼၼ်ႉၼႃႇ ႁဝ်းပဵၼ်ၼၢင်းလဵၵ်ႉၼႆ ပိူၼ်ႈတေထၢင်ႇလဵၵ်ႉႁဝ်း ဢႃႇ ၵၼ်ၼၼ်ႉလႄႈ ဢမ်ႇပဵၼ် ၸိူင်ႉၸႅင်ႈၽူႈၼၢင်း မီးတင်းၼမ် သူတိုၵ်ႉၶႃႈမႃး ၵမ်ႈပၼ်ႇသူၸိူင်ႉၼႆၼႆႉ ဢမ်ႇလႆႈ ၵူၼ်းၼၼ်ႉ သူဢမ်ႇႁၵ်ႉႁဝ်းယူႇ ႁၵ်ႉၼေႃႈ မႃးၸိူင်ႉၼႆဝႃႈ ၶျေႃး ဢဝ်ၼႆ ၶျေႃးၵၢင်ၶမ်ႈၼႆႉ ၶျေႃးလႆႈမႃးၼၼ်ႉယူႇၼေႃႈ ႁဝ်းၵေႃႈဢမ်ႇႁူႉၵေႃႈလႆႈ ၼၼ်ႉတီႈၵႄႈဝႃႈၸိူင်ႉၼၼ်ၵၼ်ၼေႃႈ ပၼ်ႁဝ်းဢုပ်ႉလႆႈဝဵင်းၵေႃႈ ပၼ်ႁဝ်းဢုပ်ႉၼႂ်းႁေႃ ပေႃးပၼ်ႁဝ်းဢုပ်ႉၼႂ်းႁေႃ ႁဝ်းတေပျေႃႇၵႂႃႇယူႇၼႂ်းႁေႃၼႆႉ ဝၼ်းၼၼ်ႉၵေႃႈ ဢဝ်သူဝႃႈလႄႈ ၼႆၼႃႇ ၶျေႃးၵၢင်ၶမ်ႈၼႆႉ လႆႈမူတ်းယဝ်ႉၼႃႇ။ ၶုၼ်ႁေႃၶမ်းၼွၼ်းလပ်းမႃး မၼ်းၵေႃႈဢွၼ်ၽၢႆးၶဝ်မႃးၵိၼ်ပႅတ်ႈၵူၼ်းၼႂ်းႁေႃမူတ်းမူတ်းဝႃႈၼႆ ၵိုတ်းလုပ်ႇလၢႆလၢႆၼႆဝႃႈ။ ၵၢင်ၼႂ်မိူင်းလႅင်းၼႃႇ ႁေႃတၼ်းတေၽုၺ်ႇၵေႃႈဢမ်ႇၽုၺ်ႇ ယၢင်ႇၼႆၼႆႉ ၵူၼ်းမိူင်းၵေႃႈယၢႆႈၶဝ်ႈတူၺ်း ၽိူဝ်ႇၶဝ်ႈၵႂႃႇတူၺ်းၼႆႉ ႁၼ်ပဵၼ်လုပ်ႇပဵၼ်လိူတ်ႈ တွင်းလၢႆလၢႆ ၼၢင်းၽၢႆးၵေႃႈမႃးၵိၼ်ၼႆႉ ပၢႆႈဢွၵ်ႇၵႂႃႇပႅတ်ႈမူတ်းယဝ်ႉၼႆ။ ၵေႃႈၵူၼ်းမိူင်းၼၼ်ႉဝႃႈ ဢေႃႈ ဢၢႆႈၸၢႆးဢွၼ်ႇဝႃႈၼႆႉ ပဵၼ်ၼၢင်းၽၢႆးဢၼ်ၼၼ်ႉၼႃႇ မႅၼ်ႈတႄႉၼႃႇ ၶုၼ်ႁေႃၶမ်းႁဝ်းၼႆႉၵေႃႈ လိူတ်ႈထိူဝ်ႉ ဢမ်ႇႁူႉသီႇႁူႉႁႃႈ ဢဝ်မႃးၼႆၼေႃႈ။ ၶႃႈမၼ်းမီးၺၢၼ်ႇၼႆ ၶုၼ်ႁဝ်းၼႆႉ လိူတ်ႈထိူဝ်ႉဝႆႉၼႆ ၼႆ ႁဝ်းဢဝ်ၸၢႆးဢွၼ်ႇၼၼ်ႉ မႃးႁဵတ်းၶုၼ်ႁဝ်းလဵဝ် ႁဝ်းၵေႃႈမီးၶုၼ်ၼႆ ၸင်ႇၵႂႃႇပၢင်း ၼေႃႇၶမ်းၽြႃးပဵၼ်ၸဝ်ႈ ႁဵတ်းပဵၼ်ၶုၼ်ၼႆ ၼႆ ယွၼ်ႉပိူဝ်ႈသင်ၼႆ လႆႈပဵၼ်ၶုၼ်မိူင်းတၵ်ႉၵသူဝ်ႇ ဝႃႈၼၼ်။ မုၼ်ၶမ်းၽြႃးပဵၼ်ၸဝ်ႈဝႃႈ ယွၼ်ႉပိူဝ်ႈ ပႂ်ႉထိင်းလႆႈ တႃႁူၶူႈၼင်သူပ်းတူဝ် ယွၼ်ႉပိူဝ်ႈပႂ်ႉထိင်းလႆႈ ဢႃႇယုင်ႇႁဵတ်းဢမ်ႇၸႂ်ၸပ်းၼႃႇ။ ပေႃးၵႂႃႇၸႂ်ၸပ်းဢၼ်ၼၼ်ႉသေဢၼ်ဢၼ်ၼႆ ၸွင်ႇတေပဵၼ်လႆႈဢႃႈ၊ ပဵၼ်လႆႈ။ ၼႆႉၵေႃႈ မိူၼ်ၼႆဢႃႈ ႁဝ်းႁဵတ်းၵၢၼ်ဝိပသ်သၼႃႇတြႃး ဢၼ်ၼၼ်ႉ ပေႃးသမ်ႉၵုမ်ႇ ၶႂ်ႈၵႂႃႇႁၼ်မဵဝ်းၼိုင်ႈ ၶႂ်ႈၵႂႃႇထွမ်ႇမဵဝ်းၼိုင်ႈ ၶႂ်ႈၵႂႃႇၼူမ်ဢၼ်ႁွမ်မဵဝ်းၼိုင်ႈ ၶႂ်ႈၵႂႃႇၵိၼ်မဵဝ်းၼိုင်ႈ သမ်ႉၶႂ်ႈၵႂႃႇၺႃး ဢၼ်ဢူၼ်ႈဢၼ်ဢွၼ်ႇ ၼင်ႈတြႃး သမ်ႉၶႂ်ႈၺႃးၸဵပ်း သမ်ႉၶႂ်ႈၺႃး ဢၼ်ၼင်ႈၼိူဝ်ယူးၵုၺ် ၸိူဝ်းၼၼ်ႉၼႆ ၸွင်ႇသမ်ႉတေပဵၼ်လႆႈ ပဵၼ်လႆႈ။ ၸင်ႇဝႃႈ ႁဝ်းႁဵတ်းၵၢၼ်ဝိပသ်သၼႃႇတြႃး ဢၼ်ၼၼ်ႉ တေလႆႈဢဝ်သင်ဝႃႈၼႆ တေလႆႈဢဝ်တြႃးဝႃႈ တေလႆႈဢဝ်သင်ဝႃႈ ဢဝ်တြႃးဝႃႈ ဢဝ်ဢၢႆႈႁႃးဝႃႈၼႆလႄႈ မၼ်းလႆႈၵူၺ်း တြႃးၼႆႉ ၸွင်ႇတေလႆႈ တေလႆႈဢဝ်တြႃးဝႃႈ ဢေႃႈ ပဵၼ်ႁိုဝ်ပဵၼ်ႁဝ်း ပေႃးမႃးႁဵတ်းၵၢၼ်တြႃး သုၼ်ႇလူႇပၼ်ၽြႃးပဵၼ်ၸဝ်ႈယဝ်ႉ ၸွမ်းတြႃးၼႆႉ ပေႃးၶႂ်ႈလႆႈတြႃးၼႆ တေလႆႈၸွမ်းတြႃးဝႃႈ။ ပေႃးၶႂ်ႈလႆႈတြႃးၼႆ တေလႆႈၸွမ်းသင် ၸွမ်းတြႃး။ တြႃးပၼ်မၢႆမႃးႁွင်ႉၸႂ်ႁဝ်း ၵႂႃႇတူၺ်းမၼ်း ၵႂႃႇယၢၵ်ႈတူၺ်းပၼ်မၼ်းႁိုင်ႁိုင် ၼင်ႈယၢၵ်ႈႁိုင်ႁိုင် ယႃႇပေၼိုင်ၸဵဝ်းထိုင်တီႈၽူဝ်မၢၵ်ႈၼႆ။